မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 23 ၼႆၶႃႈၼေႃႈ။ 23 11 လိူၼ် ပီ 2025 ၼႆၶႃႈ။ မိူဝ်ႈၼႆႉၵေႃႈ မႃးႁူမ်ႈၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်ၶၢဝ်ႇလွင်ႈၶူဝ်းၶဵဝ် မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ၶူဝ်းၶဵဝ်လႄႈၶူဝ်းလၢႆးၼႆႉ တႃႇတေႁူမ်ႈၵၼ်လႆႈ ဢၼ်ဝႃႈၼၼ်ႉ မၼ်းမီးၶႃႈၼေႃႈ။ ႁဵတ်းႁိုဝ်ၵေႃႈ တိုၼ်းမီးၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၢႆႇၼိုင်ႈ ႁႃတၢင်းတႃႇတေၵတ်းယဵၼ်၊ ၽၢႆႇၼိုင်ႈ တႃႇတေသၢင်ႈလွင်ႈပဵၼ်ၽူႈၶဵၼ်ၼႆႉ။ ဢၼ်ၼႆႉ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈႁဝ်းၸၢႆးဝၼ်းၵေႃႈ တေလၢတ်ႈဝႃႈ လွင်ႈဢၼ်သၢင်ႈၽူႈၶဵၼ်ၼႆႉ မၼ်းတေယၢပ်ႇၽိုတ်ႇတႄႉတႄႉၶႃႈၼေႃႈ။ ၽၢႆႇၼိုင်ႈၼႆႉ တႃႇတေၶတ်းၸႂ်သၢင်ႈၽူႈၶဵၼ် တႃႇတေသၢင်ႈၽၢႆႇၼိုင်ႈႁဵတ်းပဵၼ်ၶဵၼ်ၼၼ်ႉၼႆႉ မၼ်းၶတ်းၸႂ်လွင်ႈၼႆႉၵူၺ်း။ ၵူၺ်းၵႃႈ ၽၢႆႇၼိုင်ႈ ဢၼ်တေႁဵတ်းတႃႇတေသၢင်ႈလွင်ႈငမ်းယဵၼ်ၼၼ်ႉ မၼ်းၵေႃႈၶတ်းၸႂ်တႄႉတႄႉၶႃႈ။ ဢၼ်ၼႆႉၵေႃႈ လွင်ႈယၢပ်ႇၼႂ်းၽၢႆႇဢၼ်ၶတ်းၸႂ်လွင်ႈငမ်းယဵၼ်တႄႉတႄႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၢႆႇၼိုင်ႈတၢင်းၼိုင်ႈၼႆႉ မိူၼ်ၸိူင်ႉၼင်ႇဝႃႈ ၽၢႆႇၼိုင်ႈဢုပ်ႉပိူင်ႇလႄႈ ၸီႉသင်ႇလႆႈလုၵ်ႈၼွင်ႉတပႄး ၵူႈၽၢႆႇၽၢႆႇ ၵူႈတပ်ႉၵွင်၊ ၽၢႆႇၼိုင်ႈသမ်ႉ ဢဝ်ၸိုဝ်ႈၵေႃႉဢၼ်ဢမ်ႇမီးဢသၢၵ်ႈသၢႆၸႂ်သေ ဢဝ်မႃးဢၢင်ႈပဵၼ် ၽူႈၼင်ႈၸိုင်ႈႁိုဝ် ၽူႈပဝ်ႈလူင် ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉသေ ဢဝ်ၶေႃႈဢၢင်ႈဢၼ်ၼႆႉသေ မႃး ၽႂ်ၶႂ်ႈႁဵတ်းသင်ႁဵတ်း။ ယွၼ်းၼွမ်းၶႃႈ။ ၽႂ်ၶႂ်ႈႁဵတ်းသင်ႁဵတ်း၊ ၽႂ်ၶႂ်ႈမီးဢႃႇၼႃႇသင်မီး။ ၼႂ်းၼႃႈတီႈၽႂ်မၼ်းဢုပ်ႉပိူင်ႇၼၼ်ႉ ဢႃႇၼႃႇၽႂ် ဢႃႇၼႃႇယူႇၼႂ်းမိုဝ်းၽႂ်ၵေႃႈ ၵေႃႉၼၼ်ႉပဵၼ်ယႂ်ႇၵူၺ်းၶႃႈ။ ထႅင်ႈၽၢႆႇၼိုင်ႈ ၵွပ်ႈပိူဝ်ႈၼၼ်လႄႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉ တိုၼ်းဢမ်ႇမီးၽႂ်ထွမ်ႇၽႂ်၊ တိုၼ်းဢမ်ႇမီးၽႂ်ၸီႉသင်ႇၽႂ်လႆႈ။ ပေႃးဝႃႈလၢတ်ႈတႄႉတႄႉၵေႃႈ ၽၢႆႇပုၼ်ႉမိပ်ႇ ၵေႃႉၼိုင်ႈယူႇဢမ်ႇလႆႈၵေႃႈ တေပၢႆႈၶဝ်ႈၵႂႃႇထႅင်ႈၽၢႆႇၼိုင်ႈ။ သင်ဝႃႈမိပ်ႇထႅင်ႈၽၢႆႇၼိုင်ႈ ဢမ်ႇႁဵတ်းလႆႈၼႆၵေႃႈ တေယွမ်းႁဵတ်းၽူႈမိူၵ်ႈမႆႈၵွၼ်ႇ။ ၵူၺ်းၵႃႈ ဢၼ်ၵူၼ်းမိူင်းၶႂ်ႈလႆႈလွင်ႈၽွမ်ႉႁူမ်ႈၼၼ်ႉတႄႉ ၶဝ်တိုၼ်းတေဢမ်ႇႁဵတ်းပၼ်လႆႈ၊ ဢမ်ႇႁဵတ်းပၼ်လႆႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈၵူၼ်းမိူင်း ဢမ်ႇႁဵတ်းပၼ်ၵူၼ်းမိူင်းလႆႈၼၼ်ႉ ၵွပ်ႈသင်။ ၼိုင်ႈ ဢႃႇၼႃႇဢမ်ႇလႆႈယူႇၼႂ်းမိုဝ်းတူဝ်ၸဝ်ႈၵဝ်ႇတႄႉတႄႉ။ သွင် လွင်ႈဢၼ်ၼႃႈတီႈဢုပ်ႉပိူင်ႇတူဝ်ၸဝ်ႈၵဝ်ႇ ယူႇဝႆႉၼႂ်းၼႃႈတီႈလႂ်ၼႃႈတီႈၼိုင်ႈၼၼ်ႉ ပဵၼ်ၽူႈဢွၼ်ႁူဝ်တၢင်ႇၸၢဝ်းၶိူဝ်း မွပ်ႈဢၢပ်ႈပၼ်ႁေ ၼိုင်ႈတူဝ်ၸဝ်ႈၵဝ်ႇ ႁဵတ်းမိူၵ်ႈလႆႈၵႃႈႁိုဝ်၊ ၼိုင်ႈတူဝ်ၸဝ်ႈၵဝ်ႇ ၵဵပ်းၶွၼ်ႇလႆႈၼမ်ၵႃႈႁိုဝ်ၵေႃႈ တေပဵၼ်ပုၼ်ႈပၢင်ႈ ၸီႉပႃးပၢႆးမၢၵ်ႈမီး တူဝ်ၸဝ်ႈၵဝ်ႇၵူၺ်း။ ဢၼ်ၼႆႉၶႃႈၼႃႇ ဢမ်ႇၸႂ်ႈႁဵတ်းတႃႇၵူၼ်းမိူင်း။ ဢၼ်ၼႆႉတႄႉ ဢမ်ႇၸႂ်ႈတႃႇလုၵ်ႈၼွင်ႉတပႄးတေလႆႈၵိၼ်၊ ၵူၺ်းၵႃႈပဵၼ်လွင်ႈဢၼ်ၼႃႈႁိူၼ်းတႃယေးတူဝ်ၸဝ်ႈၵဝ်ႇ တေလႆႈၵိၼ်လႄႈမၢၵ်ႈမီးလီပဵၼ်ၸိူင်ႉၼင်ႇပိူၼ်ႈၵူၺ်း၊ ဢမ်ႇၸႂ်ႈတႃႇၸိူဝ်ႉၸၢတ်ႈ ဢမ်ႇၸႂ်ႈတႃႇဝၢၼ်ႈမိူင်း။ ၵူၺ်းၵႃႈ ပေႃးဢဝ်ၶေႃႈဢၢင်ႈမႃးလၢတ်ႈတႄႉ ဝႃႈႁဵတ်းပၼ်ၵၢၼ်တႃႇၸိူဝ်ႉၸၢတ်ႈ ႁဵတ်းပၼ်ၵၢၼ်ႁႄႉၵင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်း။ ၵူၺ်းၵမ်းလိုၼ်းသုတ်းမႃး ဢၼ်ၶေႃႈၵႂၢမ်းလၢတ်ႈဢၼ်ၼႆႉ ပဵၼ်ၶေႃႈၵႂၢမ်းဢၼ်လႅၼ်ၽၢင်းလွၵ်ႇတႃၵူၼ်းမိူင်းမႃးတႃႇသေႇ။ ၵူၺ်းၵႃႈ ႁဵတ်းသင်လႄႈ SSPP ႁဝ်းၶဝ် ဢမ်ႇႁဵတ်းၸွမ်းၼင်ႇၵႂၢမ်းလၢတ်ႈလႆႈသေလွင်ႈ။ ၼိုင်ႈ ၵွပ်ႈပိူဝ်ႈဝႃႈ ဢႃႇၼႃႇဢၼ်ပိူၼ်ႈသၢင်ႈလူင်းမႃး ပိူၼ်ႈၶႂ်ႈႁႂ်ႈၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ တႅၵ်ႇၶေႃးၵၼ် ၽိတ်းမေႃးၵၼ်သေ ၼင်ႇႁိုဝ်တေၸီႉသင်ႇ ၵေႃႉဢၼ်ပၼ်ဢၶႂၢင်ႉယူႇၼႂ်းၼႃႈတီႈၼၼ်ႉလႆႈငၢႆႈလႄႈ ပိူၼ်ႈၸင်ႇလႆႈဝၢင်းၽႅၼ်ပဵၼ်မႃးၸိူင်ႉၼႆ။ ၵူၺ်းၵႃႈ ၽႂ်တီႈဢၼ်ၵေႃႉပဵၼ်ၵေႃႉဝၢင်းၽႅၼ်ဢၼ်ဝႃႈၼၼ်ႉတႄႉ ၶႃႈႁဝ်းတေဢမ်ႇယွၼ်းလၢတ်ႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းဢမ်ႇလၢတ်ႈၼႆ ဢမ်ႇလၢတ်ႈၵေႃႈ ၵူၼ်းတင်းၼမ်တိုၼ်းတေလႆႈႁူႉယူႇၶႃႈ လွင်ႈၼႆႉ။ ၵူၼ်းတင်းၼမ်တိုၼ်းတေလႆႈႁူႉယူႇၶႃႈ လွင်ႈၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵူၼ်းတင်းၼမ်လႆႈႁူႉယူႇၼႆႉ ဢမ်ႇၸႂ်ႈဝႃႈ ပဵၼ်ၵူၼ်းၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢမ်ႇပွင်ႇၸႂ်ႁႃႉၼႆ ၵူၼ်းၼႂ်းၸုမ်း SSPP ႁဝ်းၶႃႈ တေပွင်ႇၸႂ်ၵၼ်ၵူႈၵေႃႉယူႇၶႃႈ။ ၵူၺ်းၵႃႈ သမ်ႉဢမ်ႇၶႂ်ႈသုမ်းသရေႇၼႃႈတႃ။ သင်ဝႃႈသုတ်ႉမႃးၽၢႆႇတၢင်းၸၢၼ်း ပေႃးၼႆၸိုင် သမ်ႉၵူဝ်ၽၢႆႇတၢင်းၸၢၼ်းထၢင်ႇလဵၵ်ႉၼႆလႄႈ ဢမ်ႇၸၢင်ႈမႃး။ သင်ဝႃႈမႃးၼႆၵေႃႈ ၽၢႆႇတၢင်းၸၢၼ်းတေထၢင်ႇလဵၵ်ႉတႄႉယူႇႁႃႉၼႆၼၼ်ႉ ၶႃႈႁဝ်းၵေႃႈ ဢမ်ႇတွပ်ႇလႆႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉတႄႉ ၶႃႈႁဝ်းတွပ်ႇပၼ်ၽူႈသူင်ႇၶၢဝ်ႇဢိတ်းၼိုင်ႈၶႃႈ၊ တွပ်ႇတႅၼ်းၽူႈသူင်ႇၶၢဝ်ႇဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈ ၵူၼ်းၽၢႆႇႁွင်ႇ ၶဝ်ႈမႃးၽၢႆႇၸၢၼ်းၼႆတႄႉ ၶႃႈႁဝ်းယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ တိုၼ်းဢမ်ႇမီးၶေႃႈထၢင်ႇလဵၵ်ႉ၊ တိုၼ်းဢမ်ႇမီးၶေႃႈတဵၵ်းတဵင်၊ တိုၼ်းဢမ်ႇမီးၶေႃႈမိပ်ႇငႅၼ်းဢၼ်လႂ်သေလွင်ႈလွင်ႈၼႆ ၵဝ်ၶႃႈယုမ်ႇယမ်လႆႈႁူဝ်ပၢၵ်ႇတဵမ်ၶႃႈ။ ဢၼ်ၼႆႉၵေႃႈ ၶႃႈတွပ်ႇတႅၼ်းၽူႈသူင်ႇၶၢဝ်ႇၵဝ်ၶႃႈၵူၺ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈ ၵူၼ်းလူင်ႁဝ်းၶႃႈ ဢမ်ႇမီးပၢႆးပိင်ႇၺႃႇ၊ ၵွပ်ႈပိူဝ်ႈဝႃႈ ပၢႆးပိင်ႇၺႃႇၵူၼ်းလူင်ႁဝ်းၼၼ်ႉ မၼ်းၼမ်ႁႅင်း မၼ်းၼမ်ပူၼ်ႉတီႈ။ ၵွပ်ႈသင်လႄႈ ၽၢႆႇပုၼ်ႉၵေႃႈ မိူၼ်ၸိူင်ႉၼင်ႇ ႁဝ်းတႆးၵေႃႉၵၼ်သွင်ၵေႃႉၼႆလႃႈ၊ မိူၼ်ၸိူင်ႉၼင်ႇ ႁဝ်းၵူၼ်း 10 ၵေႃႉ 20 ၵေႃႉ ယူႇၼႂ်းမုၵ်ႉၸုမ်း ဢၼ်ဝႃႈႁဝ်းပဵၼ်ၵူၼ်းလူင်ၼႆႉ၊ ၵမ်းၼႆႉ ၶေႃႈၸီႉသင်ႇႁဝ်း ဢၼ်ၶေႃႈၸီႉသင်ႇလူင်းမႃးတီႈႁဝ်းၼၼ်ႉ သမ်ႉဢမ်ႇၸႂ်ႈတႆး။ ၵမ်းၼႆႉ ႁွင်ႉၵႂႃႇၵမ်းၵေႃႉၵေႃႉ ပိူၼ်ႈဢမ်ႇႁွင်ႉၵႂႃႇၸွမ်းၵၼ်မူတ်း။ မႂ်းတေလႆႈႁဵတ်းၼႃႈတီႈၼႆႉ၊ မႂ်းတေလႆႈႁဵတ်းလွင်ႈတၢင်းဢၼ်ၼႆႉ၊ မႂ်းတေလႆႈႁဵတ်းဢၼ်ၼႆႉၼႆ ၶဝ်ဢမ်ႇႁွင်ႉၵႂႃႇၵမ်းလဵဝ်။ မိူၼ်ၸိူင်ႉၼင်ႇ ၽႅၼ်ၵၢၼ်မၢၼ်ႈၶဝ်ႁဵတ်းတေႃႇတႆးႁဝ်းၼၼ်ႉၶႃႈၼႃႈ။ ပေႃးဝႃႈႁွင်ႉၸုမ်းဢူၺ်းလီပွတ်းႁွင်ႇၵေႃႈ ဢမ်ႇႁွင်ႉပႃး RCSS၊ ဢမ်ႇႁွင်ႉပႃးၸုမ်းမိူင်းယၢင်းၶဝ် ၸႃႉၵႂႃႇၸိူဝ်းၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈဝၢင်းဝႆႉ။ ၵွပ်ႈပိူဝ်ႈၽႅၼ်ၵၢၼ်ဢၼ်ပိူၼ်ႈဝၢင်းဝႆႉၼႆႉ ၸိူင်ႉႁိုဝ်လႃႇၼႆ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းလူင်ၼႂ်းမုၵ်ႉၸုမ်း SSPP မီးလၢႆၵေႃႉၵေႃႈ ပိူၼ်ႈတေႁွင်ႉၵႂႃႇၵေႃႉၵမ်းၵမ်း။ ဢၼ်ပိူၼ်ႈႁွင်ႉၵႂႃႇၵေႃႉၵမ်းၵမ်းၼႆႉ ဢၼ်တီႈလႆႈၸီႉသင်ႇလူင်းၵႂႃႇ ၵေႃႉၼၼ်ႉႁဵတ်းၸိူင်ႉၼႆ ၵေႃႉၼႆႉႁဵတ်းၸိူင်ႉၼၼ်ၼႃႇ။ တႄႇလႃႉၵေႃႉၼႆႉ မၼ်းတေဢမ်ႇမိူၼ်ၵၼ်၊ ၶေႃႈၸီႉသင်ႇၼၼ်ႉ တေဢမ်ႇမိူၼ်ၵၼ်။ ၵမ်းၼႆႉ ပေႃးၶေႃႈၸီႉသင်ႇဢမ်ႇမိူၼ်ၵၼ် သင်ႇမူတ်းတင်း ႁဝ်းလၢတ်ႈတီႈပုင်ႇတႅၵ်ႈမၼ်းၶႃႈၼေႃႈ။ ၼႂ်းႁႃႈၵေႃႉၼႆႉ ပိူၼ်ႈသင်ႇလူင်းၵႂႃႇဢမ်ႇမိူၼ်ၵၼ်။ ၵူၺ်းၵႃႈ ပိူၼ်ႈတေႁဵတ်းႁႂ်ႈႁဝ်းတႅၵ်ႇယႅၵ်ႈၵၼ်၊ ပိူၼ်ႈတေႁဵတ်းႁႂ်ႈႁဝ်းထၢင်ႇၽိတ်းၵၼ်၊ ပိူၼ်ႈတေတၢင်ႇတၢင်းၽိတ်း ႁႂ်ႈႁဝ်းမၢင်ၵၼ်ၼႆ။ လွင်ႈဢၼ်ၼႆႉ ပေႃးႁဝ်းမၢင်ၵၼ်ၼႆ ၵမ်းၼႆႉ ႁဝ်းၶိုၼ်းတေလႆႈၶဝ်ႈၵႂႃႇႁႃမၼ်း။ ပေႃးမၼ်းၶဝ်ႈၵႂႃႇႁႃမၼ်းၵေႃႈ ၵမ်းၼႆႉ ဢမ်ႇၽၢႆႇလႂ်ၽၢႆႇၼိုင်ႈၵေႃႈ တိုၼ်းတေလႆႈပူတ်းၶၼ်ႉ တိုၼ်းတေလႆႈပူတ်းပႅတ်ႈတမ်ႇၼႅင်ႇ ၸိူင်ႉၼႆသေ တေႁဵတ်းႁႂ်ႈတႆးႁဝ်း မၢတ်ႇမၢင်ၸႂ်ၵၼ်ၵႂႃႇတိၵ်းတိၵ်း ဢၼ်ဝႃႈၼၼ်ႉ ပီႈၼွင်ႉၶဝ် ၸွင်ႇပွင်ႇၸႂ်တီႈၼႆႈၶႃႈ။ ၸွင်ႇပီႈၼွင်ႉၶဝ် ပွင်ႇၸႂ်တီႈၼႆႈၶႃႈ။ ႁဝ်းၵူၼ်းမိူင်း ဢၼ်ဝႃႈၼၼ်ႉ လႆႈပွင်ႇၸႂ်ၶႃႈဢေႃႈ။ ၵူၺ်းၵႃႈ ဢၼ်ယူႇၼႂ်းမုၵ်ႉၸုမ်း SSPP ၶႃႈလႃႇ ၸွင်ႇၵႂႃႇပွင်ႇၸႂ်ၶႃႈဢေႃႈ ပိူၼ်ႈဝၢင်းၽႅၼ်ဝႆႉၸိူင်ႉၼႆ။ ၵမ်းၼႆႉ ပေႃးလၢတ်ႈၵႂႃႇထႅင်ႈၵေႃႈ သမ်ႉဝႃႈ ႁဝ်းၶႃႈၼႆႉ ပဵၼ်ၵူၼ်းမိူင်းယူဝ်းယူဝ်းၵူၺ်း ဢမ်ႇလႆႈမီးဢႃႇၼႃႇသင်သေလွင်ႈ ဢမ်ႇမီးဢႃႇၼႃႇသင်သေပိူင်။ ၵူၺ်းၵႃႈ ပဵၼ်ၵၢၼ်ဢၼ်တီႈႁဝ်းၶႃႈ လီလႆႈႁၢင်ႈႁႅၼ်း တူဝ်တၼ်းၵူၺ်း။ ၵူၺ်းၵႃႈ ပဵၼ်ၸိူင်ႉႁိုဝ်မႃးၵေႃႈ ၵူၼ်းလူင်ၼႂ်းမုၵ်ႉၸုမ်း SSPP ၼင်ႇၵၼ်ၵူၺ်းၵေႃႈ တေဢမ်ႇထုၵ်ႇမႅၼ်ႈၵၼ်။ ၵွပ်ႈပိူဝ်ႈပိူၼ်ႈဝႃႈ ပိူၼ်ႈဝၢင်းၽႅၼ်ဝႆႉၸိူင်ႉၼႆလႄႈ ႁဝ်းၵေႃႈၸင်ႇလႆႈဝႃႈ ပဵၼ်ၵၢၼ်တူၵ်းသုမ်းလွၵ်း ဢၼ်ပိူၼ်ႈလွၵ်ႇလႅၼ်ႁဝ်းယဝ်ႉ။ ဢၼ်ႁဝ်းႁဵတ်းလႄႈ ဢၼ်ႁဝ်းဢမ်ႇထုၵ်ႇမႅၼ်ႈၵၼ်ၼၼ်ႉၵေႃႈ ပဵၼ်လႆႈႁူဝ်ပၢၵ်ႇတဵမ်ယဝ်ႉၼႆ။ ဢၼ်ၼႆႉ ပွင်ႇဝႃႈၸိူင်ႉႁိုဝ်တွင်း။ ၸွင်ႇၵူၼ်းလူင် SSPP ၶႃႈ ယၢမ်ႈဝူၼ်ႉလႆႈၶႃႈ လွင်ႈၼႆႉၼႃႇ။ ၸွင်ႇ SSPP ၶႃႈ ယၢမ်ႈဝူၼ်ႉလႆႈၶႃႈ လွင်ႈၸိူဝ်းၼႆႉ။ ပိူင်ပဵၼ်လူင်ဢၼ်ၼႆႉၼႆႉ မၼ်းပဵၼ်မႃးၸိူင်ႉႁိုဝ်လႃႇၼႆ။ ပိူင်ပဵၼ်လူင်ဢၼ်ၼႆႉ မၼ်းပဵၼ်မႃးၸိူင်ႉႁိုဝ်။ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးၵၢၼ်လဵပ်ႈႁဵၼ်း။ ၵွပ်ႈပိူဝ်ႈဝႃႈ ၵၢၼ်လဵပ်ႈႁဵၼ်း ဢၼ်ပိူၼ်ႈလွၵ်ႇၸႂ်ႉႁဝ်းယူႇၼၼ်ႉၼႆႉ ႁဝ်းပႆႇႁူႉတူဝ်ၵူၺ်း။ ၵူၺ်းၵႃႈ ၵမ်းၼႆႉ ပေႃးၵူၼ်းမိူင်းဢွၵ်ႇမႃးလၢတ်ႈသမ်ႉဝႃႈ ပဵၼ်ၵူၼ်းမိူင်းယႃႉၼႂ်းၵႄႈၵၢင် ၵူၼ်းဢွၵ်ႇၶၢဝ်ႇၸိူင်ႉသူၼႆႉ ဢမ်ႇႁူႉတီႈပွင်ႇမၼ်း သမ်ႉမႃးယႃႉၼႂ်းၵႄႈၵၢင်တပ်ႉသိုၵ်းႁဝ်းၶႃႈယူႇတိၵ်းတိၵ်းၼႆ။ ဢၼ်ၼႆႉၶႃႈၼႃႇ ၵွပ်ႈပိူဝ်ႈၵၢၼ်ၽွမ်ႉႁူမ်ႈ လွင်ႈၽွမ်ႉႁူမ်ႈတႆးႁဝ်းၶႃႈ မၼ်းဢမ်ႇပဵၼ်မႃးလႆႈသေပွၵ်ႈၼၼ်ႉ မၼ်းဢမ်ႇၸႂ်ႈတီႈၵူၼ်းမိူင်းဢမ်ႇပွင်ႇၸႂ်ၶႃႈ။ မၼ်းပဵၼ်တီႈတပ်ႉသိုၵ်းဢမ်ႇမေႃလဵပ်ႈႁဵၼ်းၶဝ်ၼႃႇ။ ၵမ်းၼႆႉ လွင်ႈယႃႉၵၼ်ၼႆႉ မၼ်းပဵၼ်ၽွၼ်းလီပုၼ်ႈတႃႇၽႂ်လႃႇ၊ မၼ်းပဵၼ်ၽွၼ်းလီပုၼ်ႈတႃႇၽူႈၶဵၼ်တင်းပိုၵ်းၶႃႈ။ တႃႇတပ်ႉသိုၵ်းႁဝ်းတေၶိုၼ်ႈယႂ်ႇ တႃႇတပ်ႉသိုၵ်းႁဝ်းၶႃႈတေႁုင်ႈႁိူင်း တႃႇၵူၼ်းမိူင်းႁဝ်းၶႃႈတေၵတ်းယဵၼ် ဢၼ်ဝႃႈၼၼ်ႉ သူၸဝ်ႈဝူၼ်ႉပွင်ႇထိုင်လႄႈ ႁၼ်ထိုင်ၸိူင်ႉႁိုဝ်။ ၵူၼ်းတီႈဢၼ်သူႁဵတ်းမိူၵ်ႈတေႃႇၶဝ်ယူႇၼႂ်းဝၼ်းမိူဝ်ႈၼႆႉ ၵမ်းလိုၼ်းသုတ်းမႃးပဵၼ်ၸိူင်ႉႁိုဝ်၊ ၸွင်ႇၶဝ်သမ်ႉတေၵႂႃႇ ၸွင်ႇၶဝ်သမ်ႉတေယူႇၽၢႆႇသူ ၸွင်ႇၶဝ်သမ်ႉတေယူႇၼႂ်းၼႃႈတီႈသူဢုပ်ႉပိူင်ႇယူႇၶႃႈႁိုဝ်ၼႆၼၼ်ႉ ၶႃႈႁဝ်းၶႂ်ႈထၢမ်တူၺ်းဢေႃႈ။ ၼႃႇ ၶႃႈႁဝ်းၶႂ်ႈထၢမ်တူၺ်းဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၸၢႆးဝၼ်း ဢမ်ႇၸၢင်ႈၵႂႃႇသႄႉၼႄးသူၸဝ်ႈ၊ ၵူၺ်းၵႃႈ လွင်ႈထတ်းသၢင်ၼိူဝ်သူၸဝ်ႈၼၼ်ႉတႄႉ တေႁဵတ်းလႆႈယူႇၶႃႈယဝ်ႉၼႆ ဢၼ်ၼႆႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်မေႃထတ်းသၢင်ၼိူဝ်မုၵ်ႉၸုမ်းသူၸဝ်ႈၼၼ်ႉ မၼ်းတိုၵ်ႉမီးယူႇထႅင်ႈတင်းၼမ်။ ၵူၺ်းၵႃႈ ပိူၼ်ႈတေယုမ်ႇၸႂ်ႁေ ဢမ်ႇယုမ်ႇၸႂ်သေ ႁတ်းသူင်ႇၶၢဝ်ႇပၼ်ၵၼ်ၼၼ်ႉၵူၺ်း။ ပေႃးဝႃႈဢမ်ႇႁတ်းသူင်ႇၶၢဝ်ႇပၼ်ၵေႃႈ တိုၼ်းတေဢမ်ႇၸၢင်ႈဢဝ်ၶၢဝ်ႇၼၼ်ႉ မႃးဢွၵ်ႇလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်လိင်ႉလၢႆႈၶၢႆႉလွၵ်း ၼႂ်းမုၵ်ႉၸုမ်း ဢွၵ်ႇယွၵ်ႇဢႅၵ်ႇယႅၵ်ႇ ဢၼ်သူႁဵတ်းဝႆႉၼၼ်ႉ မီးၸွတ်ႇတူဝ်ႈၵႂႃႇၵူႈတီႈၶႃႈ။ ၵူၺ်းၵႃႈ ၼႂ်းၼႃႈတီႈသူဢုပ်ႉပိူင်ႇၼၼ်ႉ တေလႆႈဢထမ်ႇမတဵၵ်းတဵင်ၵူၼ်းမိူင်းႁၢဝ်ႈႁႅင်း တေလႆႈဝိပ်ႇငႅၼ်းၵူၼ်းမိူင်းႁၢဝ်ႈႁႅင်း လႄႈ ၸင်ႇတေပဵၼ်မႃးလႆႈၶႃႈ။ လွင်ႈတၢင်းၸိူဝ်းၼႆႉၼႃႇ မၼ်းပဵၼ်မႃးၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ဢမ်ႇၶႂ်ႈသႄႉ။ ၵူၺ်းၵႃႈ လွင်ႈတႄႉၼၼ်ႉ သူၸဝ်ႈဢမ်ႇယွမ်းႁပ်ႉလႆႈသေပွၵ်ႈလႄႈ ၵူၼ်းမိူင်းၵေႃႈ တိုၼ်းတေလႆႈထတ်းသၢင်ၼိူဝ် မုၵ်ႉၸုမ်း SSPP ၶႃႈထႅင်ႈ ပီယၢဝ်းၶၢဝ်းႁိုင်ၼၼ်ႉယူႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈ ၶၢဝ်ႇၸၢႆးၸၢႆး ၼႅတ်ႉၵေႃႈဢမ်ႇႁႅင်းၶႃႈၼေႃႈ။ ယႃႇၼွမ်းၶႃႈ ဢိၵ်ႇၶဝ်ယႃႇပိၼ်ႇၶႃႈၼေႃႈ ၼႅတ်ႉမၼ်းၶႅၼ်ႇ။ ယႃႇၼွမ်းၶႃႈၼေႃႈ ၼႅတ်ႉဢမ်ႇႁႅင်း တူၺ်းဢၼ်လႂ်ၵေႃႈဢမ်ႇလႆႈၼႆၶႃႈၼေႃႈ။ ၼႅတ်ႉၶႅၼ်ႇဢိတ်းၶႃႈၼေႃႈ ၼႅတ်ႉႁႅင်းၶႃႈ။ ၼႅတ်ႉ ၼႅတ်ႉ။ ၵမ်းလိၵ်ႈၵမ်းလဵဝ် တူၵ်းၼမ်ႉပႆ ၵမ်းလူမ်းၼႆႉၵေႃႈ ပဵၼ်လႆႈဝႃႈ။ ဢေႃႈၶႃႈ ပႆသိုပ်ႇတေႃႇတွၼ်ႈၼႃႈဢဝ်ၶႃႈၼေႃႈ။ ၶဝ်ႈတူၺ်းဢမ်ႇလႆႈၶႃႈ ၶၢဝ်ႇဢၼ်ၼႆႉၵေႃႈ ၼႅတ်ႉၼႆႉၵေႃႈ တႃႇယဵတ်ႇၶဝ်ႈႁူးပႆထႅင်ႈ။ မႅင်းၶႂ်ႈလႆႈတၢင်း ၶႂ်ႈလႆႈငိုၼ်း ပိူၼ်ႈၼႄႉၼမ်းၼႃႇ။ လူဝ်ႇလႆႈငိုၼ်းၼႆႉ တိူၼ်းဢဝ် တိူၼ်းဢဝ်ဢႃႈ ၼႃႈ။ မႃးဢဝ်တီႈၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉဢဝ်ၶႃႈၼႃႈ။ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 22 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ် မႅင်းမီႈ သိုပ်ႇတေႃႉသူင်ႇထႅမ်ႁႅင်းသိုၵ်းတီႈ ထႅင်ႈတီႈမူႇၸေႊ ဝၼ်းထီႉ 22 11 လိူၼ် ပီ 2025။ ၼေႃႇႁၢၼ် ၵေႃႇမသျိၼ်ႇတပ်ႉသိုၵ်းမၢၼ်ႈ ဢဝ်ၶိူင်ႈမိၼ်တေႃႉထႅမ်ႁႅင်းသိုၵ်းတီႈဝဵင်းမူႇၸေႊ ဢၼ်ပဵၼ်ဝဵင်းဢၼ်ၶွင်ႇသီႇသိုၵ်းမၢၼ်ႈၵုမ်းၵမ်ဝႆႉ ၼႂ်းၸိုင်ႈတႆးပွတ်းႁွင်ႇၼၼ်ႉၼႆ ၵူၼ်းပိုၼ်ႉတီႈမူႇၸေႊ လႄႈ လႅင်ႈၶၢဝ်ႇသိုၵ်းၶဝ်လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 21 11 လိူၼ် ပီ 2025 ၼၼ်ႉ လႄႈ ဝၼ်းထီႉ 22 11 လိူၼ် ပီ 2025 မိူဝ်ႈၼႆႉ ႁိူဝ်းမိၼ် ႁႄႇလီႇၶွပ်ႉတႃႇ သိုၵ်းမၢၼ်ႈ ပေႃးၵႂၢမ်းတႆးၵေႃႈ ဢိင်ပႅတ်ႇပိုၵ်းပိုၵ်းၼၼ်ႉၶႃႈၼႃႇၼေႃႈ။ သိုၵ်းမၢၼ်ႈမႃးလူင်းတီႈ ပၢင်ပေႃႉၵွပ်ႇ ဢၼ်မီးၽၢႆႇၼွၵ်ႈ ပွၵ်ႉႁူဝ်မူၼ်ႇ ဝဵင်းမူႇၸေႊ ၼၼ်ႉသေတႃႉ သေ တေႃႉထႅမ်ႁႅင်းသိုၵ်းမႃးထႅင်ႈ တင်းၼမ်ၼႆ ၵူၼ်းပိုၼ်ႉတီႈ ဝဵင်းမူႇၸေႊ ၸိူဝ်းလႆႈႁၼ် ၵၢၼ်ၽိူမ်ႉထႅမ်ႁႅင်းသိုၵ်းၵၼ် ႁႅင်းသိုၵ်းၼၼ်ႉ လၢတ်ႈၼႄၼင်ႇၼႆ။ ၵူၼ်းမိူင်းၼႂ်းပွၵ်ႉႁူဝ်မူၼ်ႇ ၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈတႄႇမၼ်းတႄႉ ၶႃႈထၢင်ႇဝႃႈပဵၼ် ၶဝ်မႃးလႅၵ်ႈၵူၼ်းၶဝ် တီႈတပ်ႉ ၸၵၶ 14 ၼႆၵႃႈ ၵူၺ်းၵႃႈ သမ်ႉဢမ်ႇၸႂ်ႈၸိူင်ႉၼၼ်ၶႃႈ။ မီးၵူၼ်းသိုၵ်းၶဝ်မႃးလူင်း လၢႆလၢႆၵူၺ်း ဢမ်ႇႁၼ်မီးၵူၼ်းၶိုၼ်ႈသေၵမ်း ပဵၼ်ၶဝ်ၽိူမ်ႉထႅမ်ႁႅင်းသိုၵ်း မႃးထႅင်ႈၵူၺ်း။ ၶႃႈလၢမ်းၶၢတ်ႈတူၺ်းတႄႉ ဢၼ်ႁိူဝ်းမိၼ်တေႃႉမႃးလူင်းၼႆႉ ႁဝ်းၶႃႈၼပ်ႉတူၺ်းၼႆ ၶဝ်မႃးလူင်းႁိူဝ်းမိၼ်ၼိုင်ႈၵမ်း 20 ၵေႃႉ ၼႆၸိုင် ၶႃႈထၢင်ႇတႄႉ တေမီးဢမ်ႇယွမ်းမွၵ်ႈ 200 ၵေႃႉၼႆၶႃႈ ဝႃႈၼႆ။ ၽူႈလဵပ်ႈႁဵၼ်းၵၢၼ်သိုၵ်းၶဝ်တႄႉ ထတ်းသၢင်ဝႆႉဝႃႈ လွင်ႈဢၼ်သိုၵ်းမၢၼ်ႈၶဝ်ထႅမ်ႁႅင်းသိုၵ်းၵႂႃႇတၢင်းဝဵင်းမူႇၸေႊ တၢင်းဝဵင်းမူႇၸေႊထႅင်ႈၼႆႉ တၢင်းဝဵင်းမူႇၸေႊထႅင်ႈၼႆႉ ၸၢင်ႈပဵၼ်ၽႅၼ်ၵၢၼ် လွင်ႈမိပ်ႇငႅၼ်းၵၢၼ်သိုၵ်းၸုမ်းဢူၺ်းလီပွတ်းႁွင်ႇၶဝ် တင်း 105 လၵ်းလႄႈ ၸိူဝ်းမီးဝႆႉၸွမ်းၼိူဝ်သဵၼ်ႈတၢင်းလူင် တၢင်းပွတ်းႁွင်ႇၼမ်ႉၶမ်း ဢၼ်သိုၵ်းလွႆ TNLA ၵုမ်းၵမ်ဝႆႉၼၼ်ႉၵူၺ်း။ ဢၼ်လုၵ်ႉတၢင်းမူႇၸေႊ တေႃႇလႃႈသဵဝ်ႈၼၼ်ႉၵူၺ်း ဝႃႈၼႆ။ ၽူႈလဵပ်ႈႁဵၼ်းၵၢၼ်သိုၵ်းၵေႃႉၼိုင်ႈ လၢတ်ႈၼႄထႅင်ႈဝႃႈ ၼွၵ်ႈလိူဝ်သေ ပၼ်ႁႃလွင်ႈသုၵ်ႉသၵ်ႉ ၶွင်ႉၶမ် ဢၼ်ၶဝ်တိုၵ်ႉငူပ်ႉငီႉၵၼ်တင်း တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်လႄႈ လွင်ႈသိုၵ်းမၢၼ်ႈၶဝ် တေၶိုၼ်းၶဝ်ႈၼႂ်းဝဵင်းမိူင်းမိတ်ႈ လႄႈ မိူင်းၵုတ်ႈၼၼ်ႉယဝ်ႉ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တေသိုပ်ႇၸႂ်ႉဢဵၼ်ႁႅင်းသိုၵ်း ႁိုဝ် တေသိုပ်ႇတုၵ်းယွၼ်းႁႂ်ႈၶႄႇမိပ်ႇဢီး ႁိုဝ်ၼႆၼၼ်ႉ တႃႇတေတႅပ်းတတ်းၼၼ်ႉ မၼ်းယၢပ်ႇၽိုတ်ႇသေဢမ်ႇၵႃး ယွၼ်ႉၵျႃႇၽႅၼ်ႉၽႄႈလၢမ်းလႄႈ ငဝ်းလၢႆးမၼ်းႁိပ်ႇမႃးထႅင်ႈၽၢႆႇၼိုင်ႈ ဝႃႈၼႆ။ သင်ၸိူဝ်ႉဝႃႈ ၵူဝ်းၵၢင်ႉၼႆႉ ဢမ်ႇယွမ်းပၼ်ၶိုၼ်းၼႃႈလိၼ် ၸွမ်းၼင်ႇသိုၵ်းမၢၼ်ႈၸီႉသင်ႇႁႂ်ႈၶၢႆႉထွၼ်ပၼ်ၼၼ်ႉၼႆၸိုင် ၸွင်ႇသိုၵ်းမၢၼ်ႈတေတိုၵ်းႁိုဝ် ဢမ်ႇၼၼ်ၵေႃႈ ငဝ်းလၢႆးမၼ်းတေမိူၼ်ၵမ်းဢွၼ်တၢင်းၼၼ်ႉသေ တေတုၵ်းယွၼ်းႁႂ်ႈၶႄႇ တေပိၵ်ႉဢိုတ်းပတူလႅၼ်လိၼ်သေ ႁဵတ်းတႅပ်းႁႃႈတႅပ်း ဢၼ်ဝႃႈၼၼ်ႉထႅင်ႈႁိုဝ်။ ပဵၼ်ႁိုဝ်ၵေႃႈလီ လူင်ပွင်ၸိုင်ႈသိုၵ်းမၢၼ်ႈ လႆႈထူပ်းပၼ်ႁႃလွင်ႈ သေႃးၶိတ်ႉတူႇ ၵဵဝ်ႇၶွင်ႈၵျႃႇၽႅၼ်ႉၼၼ်ႉလႄႈ လူင်ပွင်ၸိုင်ႈသိုၵ်းမၢၼ်ႈ လႆႈၶၢမ်ႇတၢမ်ႇ လွင်ႈမိပ်ႇဢီးဢမေႇရိၵၢၼ်ႇမႃးၼၼ်ႉယဝ်ႉ ဝႃႈၼႆ။ ၸွမ်းၼင်ႇၶၢဝ်ႇငၢဝ်းတၢင်းၼႃႈလိၼ်ယၢမ်းလဵဝ်တႄႉ တၢဝ်း ၶူဝ်သီႇပေႃႉ တင်းၶူဝ်သီႇပေႃႉၼၼ်ႉ ၽၢႆႇသိုၵ်းမၢၼ်ႈၶဝ် တိုၵ်ႉပိၵ်ႉဢိုတ်းဝႆႉယူႇ တိုၵ်ႉပိၵ်ႉဢိုတ်းဝႆႉယူႇလႄႈ တင်းသွင်ၽၢႆႇ လႆႈၶဵင်ႈထႅမ်ႁႅင်းသိုၵ်း တင်းႁူဝ်ယႃႉဝႆႉ ၼင်ႇၵၼ်ၼႆယဝ်ႉ။ ဢၼ်လီၽၢင်ႉတႄႉ ၼႂ်းၵႄႈႁူဝ်ယႃႉလႄႈ တၢင်ႉယၢၼ်းၼၼ်ႉ လႆႈႁၼ်သိုၵ်းဢၼ်သႂ်ႇသိူဝ်ႈၶူဝ်းၶဵဝ် မိူၼ်တႆးတူင်ႉၼိုင်ဝႆႉ တင်းၼမ်တင်းလၢႆၼႆ ၵူၼ်းႁေႃႈၵႃးၶဝ် လၢတ်ႈၼႄၼင်ႇၼႆ။ ၸဝ်ႈၵႃးဢၼ်ၵႆႉႁေႃႈၵႃးၵႂႃႇမႃး ၼႂ်းၵႄႈလႃႈသဵဝ်ႈလႄႈ မၼ်းတလေး ၵေႃႉၼိုင်ႈ လၢတ်ႈၼႄဝႃႈ ၽႂ်တေၵႂႃႇမႃးၼၼ်ႉ ႁဝ်းၶႃႈႁူႉယူႇမိူဝ်ႈလဵဝ် ပေႃးလၢတ်ႈဝႃႈ သိုၵ်းတႆးႁႃႉၼႆၼၼ်ႉ မၼ်းဢမ်ႇၸႂ်ႈပဵၼ်သိုၵ်းဝႃႉၵူၺ်း တူၺ်းၵူၺ်းၵေႃႈ ႁူႉၵမ်းလဵဝ်ယဝ်ႉ ဝႃႈၼႆ။ ယၢမ်းလဵဝ်ၼႆႉ ၵူၼ်းမိူင်းတႆးပွတ်းႁွင်ႇ လႆႈဢွၼ်ၵၼ် မႆႈၸႂ်ၵူဝ်ပဵၼ်ပၢင်တိုၵ်းလူင်ထႅင်ႈ မိူၼ်ၼင်ႇၽွင်းပၢင်တိုၵ်း 1027 ၼၼ်ႉလႄႈ လႆႈဢွၼ်ၵၼ်ႁၢင်ႈႁႅၼ်း တႃႇၶၢႆႉပၢႆႈၽေးလွင်ႈယူႇထႅင်ႈယူႇၼႆ လႆႈသွပ်ႇထတ်းႁူႉမႃးမီးၼင်ႇၼႆ။ ဢၼ်ၼႆႉၶႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 22 11 လိူၼ် ပီ 2025 ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းၸၢႆးဝၼ်းၵေႃႈ ယွၼ်ႉဝႃႈ ဢဝ်ၶၢဝ်ႇဢၼ်တီႈလႆႈသိုပ်ႇဢၢၼ်ႇၸိူဝ်းၼႆႉ မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်ၶႃႈႁဝ်းဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈၵၢၼ်သႄႉၼႄး။ ၵူၺ်းၵႃႈ ဢၼ်တီႈႁဝ်းၶႃႈလၢတ်ႈယူႇၼႆႉ ပဵၼ်ၶႂ်ႈယွၼ်းတိုၵ်းသူၼ်းထိုင် ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ ဢၼ်ပဵၼ်တႆးၸႅတ်ႈ ဢၼ်ပဵၼ်တႆးၸၢင်ႇၼၼ်ႉသေ ႁႂ်ႈပွင်ႇၸႂ်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈ ၸိူင်ႉၼႆၵူၺ်း။ ဢၼ်တီႈၶႃႈႁဝ်းတေဢၢင်ႈဢဝ်ဢွၵ်ႇမႃးလၢတ်ႈၶၢဝ်ႇပၼ်ထႅင်ႈလွင်ႈၼိုင်ႈၼၼ်ႉၵေႃႈ တေပဵၼ်လွင်ႈတၢင်းဢၼ် တပ်ႉၸုမ်း 798 မိူင်းၵိုင် ၶိင်းသႅင်ဝႃႉဢွၼ်ႁူဝ်ၼၼ်ႉသေ ၵူၺ်းၵႃႈ ၶဝ်ႈတူၺ်းၶေႃႈမုၼ်းဢမ်ႇလႆႈလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢဝ်ၶေႃႈမုၼ်းဢၼ်ၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈလၢတ်ႈယူႇ ၵူႈဝၼ်းဝၼ်းၼႆႉၵေႃႈ ပဵၼ်ၵၢၼ်တီႈဢၼ်ႁဝ်းၶႃႈ တေလႆႈပွင်ႇဝႃႈ ၼႂ်းၸၢတ်ႈပၢၼ်တႆးႁဝ်းၼၼ်ႉ တေလႆႈၶၢမ်ႇၶီႈၶႃႈ ၸုမ်းသိုၵ်းၸၢဝ်းၶိူဝ်းသေ တေလႆႈႁဵတ်းၸွမ်းၼင်ႇ ပိူင်ပဵၼ်ပိူၼ်ႈၼၼ်ႉၵူၺ်းယဝ်ႉၶႃႈၼႄၼႆ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉပၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ၵၢၼ်တႆးႁဝ်းၶႃႈ တေတူၵ်းတႅမ်ႇႁိုဝ် တေၶိုၼ်ႈယႂ်ႇႁိုဝ်ၼႆၼၼ်ႉ ယူႇတီႈၵူၼ်းလူင်ၽူႈဢွၼ်ႁူဝ်တႆးႁဝ်းၶႃႈ တေယၢင်ႈၵႂႃႇတၢင်းၼႃႈႁိုဝ် ဢမ်ႇၼၼ် တေယၢင်ႈၵႂႃႇၸွမ်းတၢင်းလႂ်ၼႆၼၼ်ႉ ႁဝ်းၵေႃႈဝူၼ်ႉၸွမ်းၵၢၼ်သိုၵ်းၵၢၼ်မိူင်း ဢမ်ႇပွင်ႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ ၽၢၵ်ႇႁႂ်ႈၸဵၼ်းၸႃး။ ပေႃးထိုင်မႃးၶၢဝ်းယၢမ်းၵေႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တေလႆႈႁူႉတူဝ်ပွင်ႇၸႂ်ၵၼ်ၶိုၼ်းဝႆးဝႆးၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉ ဢဝ်ၶၢဝ်းယၢမ်းပွတ်းပွတ်းၼႆႉ မႃးတေႃႇတႆႇၶႆႈၼႄၵၼ်ၼႆၵွၼ်ႇၶႃႈၼေႃႈ။ ၵွပ်ႈပိူဝ်ႈၼႅတ်ႉၵေႃႈ ဢမ်ႇၶႅမ်ႉ ၼႅတ်ႉဢမ်ႇပဵၼ်ၸႂ်ၼၼ်ႉၶႃႈၼႃႇၼေႃႈ။